ဝႃႈဝႆႉ ၶႅၼ်းသေဝႆႈဝႃႈ ဝႃႈဝႆႉဢွၼ်တၢင်း လီသေသၢင်ႈလၢင်ႇၵၼ် ဝၢႆးလင် ဝႃႈယၢၵ်ႈသွၼ်ယၢပ်ႇ တၢပ်ႈၵႂႃႇၵူႈပိူင် ဝႃႈယဝ်ႉဢမ်ႇႁူၼ် ၵူၼ်းလီဢမ်ႇၸႂ်ႈ ဝႃႈယဝ်ႉပႆႇၸႂ်ႈ ပိူၼ်ႈၶႂ်ႈၶူဝ်ႁဝ်း ဝႃႈတီႈပိူၼ်ႈ လိူၼ်မႃးၸူးႁဝ်း ဝႃႈၽၢႆႇလင် ယင်းၵူဝ်လိူဝ်သေ ထႃႈၽၢႆႇၼႃႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်လႆႈ မီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃၵႂၢမ်းၶႃႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈၼႆလႄႈ လႆႈယိၼ်းသဵင်ၵွင်သဵင်မွင်း ၵွပ်ႈႁင် ႁွင်ႉဝႃႈဝၼ်းၽိတ်ႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၵမ်းတေသပ်းလႅင်းၼႄပၼ်ၶႃႈၼေႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶုၵ်းၸႂ်လႆႈယူႇ။ ၼၢင်းဢိူၺ်း ၽၢတ်ႇမႃးမီးၵႆယဝ်ႉ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ လမ်ဝူင်းပၼ်ႇမူၼ်းၵႃႈသွင်ၵေႃႉ မၢဝ်ႇတၢင်လႄႈသၢဝ်ၵေႃႉ ပႆၸွမ်းၵၼ်ယူႇ။ ထုင်ႉတႆးဢွၵ်ႇမီးမႃးၸဵမ်မိူဝ်ႈ ၽူႈၼၢႆးႁဝ်းတႄႉဝႆႉ ၵူဝ်ႁၢႆႉဝၢႆးၵႂႃႇ။ မိူဝ်ႈလမ်ဝူင်းႁဝ်းသွင်ၵေႃႉ လၢတ်ႈတေႃႇၵၼ် ဢမ်ႇပၼ်ၽႂ်ငိၼ်း။ ပၢင်လမ်ဝူင်းဝၢႆးၵေႃႈ ၸၢႆးႁဝ်းဢမ်ႇၶႂ်ႈ ဝၢႆႇပွၵ်ႈမိူဝ်းယဝ်ႉ။ ယၢမ်းၼႆႉ ယူႇမိူင်းတီႈၵႆၵေႃႈ ၵႂႃႇမီးတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢိူၺ်း ယူႇမိူင်းတီႈလႂ်ၵေႃႈ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ ၸၢႆးႁဝ်း ၽၢတ်ႇမႃးမီးၵႆလႄႈ ယူႇမိူင်းတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢိူၺ်း ၽၢတ်ႇမႃးမီးၵႆယဝ်ႉ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ မိူဝ်ႈလမ်ဝူင်းႁဝ်းသွင်ၵေႃႉ လၢတ်ႈတေႃႇၵၼ် ဢမ်ႇပၼ်ၽႂ်ငိၼ်း။ ပၢင်လမ်ဝူင်းဝၢႆးၵေႃႈ ၸၢႆးႁဝ်းဢမ်ႇၶႂ်ႈ ဝၢႆႇပွၵ်ႈမိူဝ်းယဝ်ႉ။ ယၢမ်းၼႆႉ ယူႇမိူင်းတီႈၵႆၵေႃႈ ၵႂႃႇမီးတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢိူၺ်း ယူႇမိူင်းတီႈလႂ်ၵေႃႈ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ တီႈငဝ်းၶၢဝ်းၼႃႇလီႇ ၶွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုၵ်ႇၺႃးၵၼ် ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းၽိတ်ႉ လိူၼ် 8 မႂ်ႇၶိုၼ်ႈ 14 ၶမ်ႈ ဝၼ်းၽိတ်ႉ ၸမ်တေၶဝ်ႈဝႃႇ ၼႂ်းဝၼ်းမိူဝ်ႈၽုၵ်ႈယဝ်ႉၼႆလႄႈ ပေႃးပဵၼ်ဝၼ်းၽိတ်ႉၼင်ႇၼႆၵေႃႈ တေလႆႈပိုတ်ႇၽုၺ်ႇပၼ် သိင်ႇၵွင်ႈသိင်ႇမွင်း ႁႂ်ႈၸွမ်းႁူဝ်သိၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ၊ ၸွမ်းမူႇမုၵ်ႉၵေႃႈ ႁူဝ်ဝၢၼ်ႈႁၢင်ဝၢၼ်ႈ ၵႄႈၵၢင်ဝၢၼ်ႈ ၸိူဝ်ႉၸၢတ်ႈႁဝ်းၶႃႈ ပဵၼ်ပုတ်ႉထပရိသၢတ်ႈ သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်ဝၢၼ်ႈဝႆႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁၢင်ႈႁႅၼ်း ၶူဝ်းလူႇ ႁၢင်ႈႁႅၼ်းဢူတ်ႉမွၵ်ႇ ႁၢင်ႈႁႅၼ်းၵႃႇယ ဝၸီႇမၼေႃးၵမ်ႇ ႁႂ်ႈမူတ်းသႂ်ၸႂ် ၼင်ႇႁိုဝ်တေၸႅတ်ႈၸၢင်ႇ တေလႆႈၽိတ်ႈပၢင်း ဢဝ်တၢင်းလႅင်းပၢင်း ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး တေလႆႈမီးတၢင်းၵျိူဝ်းၸႃး ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ဢရူႇပၢၼ်ႇ ပဵၼ်ၵူၼ်း ၼင်ႇႁိုဝ်တေလႆႈသၢင်ႈ တႃႇၼ သီႇလ ၽႃႇဝၼႃႇ ၼင်ႇႁိုဝ်တူဝ်ၽႂ်ၸႂ်မၼ်း တေလႆႈမီးသိၼ် တေလႆႈမီးသမႃႇထိ တေလႆႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ သင်တၼ်းယၼ်ၶိုၼ်ႈ ၼင်ႇႁိုဝ်တေမီးတၢင်းၸိုၼ်ႈသႃႇ ၼင်ႇႁိုဝ်တေမီးတၢင်းသႃႇယႃႇသိူဝ်းၸႂ် ၶမ်ၼႂ်ပၢၼ်ပဵၼ်ၵူၼ်း ၼင်ႇႁိုဝ်တေဢမ်ႇလႆႈပဵၼ်ၵူၼ်းပႅတ်ႈလၢႆ တၢင်းၵႃႉတၢင်းၶၢႆ တၢင်းမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵႂႃႇ ၼႃႈၶိူဝ်းတႆးႁဝ်းၶႃႈ ၼပ်ႉယမ်ၵၼ်မႃး ၵူဝ်းၵၢႆႇၵၼ်မႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉၶႃႈ။ ၵူမ်ႈၵွမ်ႈၼွမ်းဝႆႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႇ တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.5 သုၼ်ႇၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇထွမ်ႇငိၼ်း သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈလႄႈ ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင်တၢင်းလႅင်း ယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ဢေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈလႆႈမီးတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၼႆၵေႃႈ သျႄးပၼ်ၼမ်ၼမ် ၽိတ်ႈမွၵ်ႇလၢတ်ႈႁႂ်ႈပီႈၼွင်ႉတႆး လႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ် တၢင်းယဵၼ်ငႄႈၵႂၢမ်းပေႃႈၵႂၢမ်းမႄႈ ၽႃႇသႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တူဝ်လူတူဝ်တူၺ်း တူဝ်တႅမ်ႈ တူဝ်တီႉတူဝ်တွင်း ၶွင်ပီႈၼွင်ႉတႆး ၸွမ်းၵၼ်ဢေႃႈၼေႃႈ။ ယႃႇပေလႆႈလီဝႆႉလီၸင်းလီၸၢၼ်း ယႃႇပေလႆႈဝိၼ်ၵွင်လင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈ လႆႈၶိၼ်းၵၼ်ဝႆႉဝႃႈ ၵွပ်ႈဢီႈသင်လႃႇ ၶိူဝ်းတႆးႁဝ်းၶႃႈ ထိုင်ႁွင်ႉဝႃႈ ဢွၼ်တၢင်းတေဝၼ်း တေထိုင်ဝၼ်းသိၼ်ဝၼ်းၽြႃး ၼိုင်ႈဝၼ်း ပိူၼ်ႈထိုင်ႁွင်ႉဝႃႈ ဝၼ်းၽိတ်ႉ လိူၼ်ၽိတ်ႉ 7 ၶမ်ႈ လိူၼ်ၽိတ်ႉ 10 လိူၼ်မႂ်ႇ လိူၼ်လွင်ႈ 7 ၶမ်ႈၵေႃႈယဝ်ႉ မႂ်ႇ 7 ၶမ်ႈ လွင်ႈ 7 ၶမ်ႈ ပိူၼ်ႈၵေႃႈႁွင်ႉဝႃႈ ဝၼ်းၽိတ်ႉ လိူၼ်လွင်ႈ 13 ၶမ်ႈ ပေႃးမၼ်းလပ်း 14 ၶမ်ႈ ဝၼ်းလိူၼ်လွင်ႈ 13 ၶမ်ႈ ပိူၼ်ႈၵေႃႈႁွင်ႉဝႃႈ ဝၼ်းၽိတ်ႉ ပေႃးလိူၼ်လွင်ႈ 14 ၶမ်ႈ ပေႃးလိူၼ်ႁူၺ်ႇ လိူၼ်လပ်းႁူၺ်ႇၼၼ်ႉ ပဵၼ်လပ်း 15 ၶမ်ႈ ဝၼ်းလိူၼ်လွင်ႈ 14 ၶမ်ႈ ပိူၼ်ႈၵေႃႈႁွင်ႉဝႃႈ ဝၼ်းၽိတ်ႉ ၵူၺ်းၼႃႇဝႃႈ လိူၼ်မူၼ်း ဝၼ်းၽိတ်ႉလိူၼ်မူၼ်း တေလႆႈမႂ်ႇၶိုၼ်ႈ 14 ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ဝၼ်းၽိတ်ႉ။ ဝၼ်းၽိတ်ႉၵေႃႈ ပွင်ႇဝႃႈ ၸိူဝ်းၸႃႉမီးတၢင်းၶႅၼ်ႇလူင်ႉလႅၼ်ႇ တၢင်းၵျၢင်ႉလီၵမ်လီ ၼႂ်းသႃႇသၼႃႇ ၼႂ်းပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ ပိူၼ်ႈတေလႆႈၽိတ်ႈမွၵ်ႇပၼ် ၵူၼ်းဢမျႃးတင်းၼမ် ၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵႃႉ။ သြႃႇသမႃး သြႃႇတေႃႇၸဝ်ႈ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ယူႇၼိူဝ်ၵၢၼ်ၼိူဝ်ၵျွင်း ပိူၼ်ႈမီးဢေႃးလၼ်ႇ မီးၸီးၸေႇ မီးႁွၵ်ႈ ပိူၼ်ႈၵေႃႈတေတွႆႇပၼ် ၼႂ်းဝၼ်းၽိတ်ႉ။ ၼင်ႇႁိုဝ်တၵႃႇ ထဝ်ႈဝၢၼ်ႈထဝ်ႈၼႃး ပုတ်ႉထပရိသၢတ်ႈ ႁဝ်းၼပ်ႉယမ်သႃႇသၼႃႇ တေလႆႈပွင်ႇၸႅင်ႈလႅင်းဝႃႈ ဢူဝ်း ၵုမ်ႇႁဵတ်းၵၢၼ်ႁဵတ်းငၢၼ်း ၵုမ်ႇၵႃႉၵုမ်ႇၶၢႆ ၵုမ်ႇၵႂႃႇႁႆႈၵႂႃႇသူၼ်ၼေႃႈ ၵုမ်ႇၽွၵ်ႇၵုမ်ႇၽုၵ်ႇၵုမ်ႇသွမ်ႈၼေႃႈ ၵုမ်ႇလဵင်ႉလုၵ်ႈလဵင်ႉလၢင်းၼေႃႈ ဢမ်ႇႁူႉဝႃႈလိူၼ်မႂ်ႇလိူၼ်လွင်ႈ ဢမ်ႇႁူႉဝႃႈဝၼ်းသိၼ်ဝၼ်းၽြႃး။ ပေႃးၸိူင်ႉၼင်ႇၼၼ် ပေႃးထိုင်ၽွင်းယၢမ်းဝၼ်းၽိတ်ႉမႃးၼႆၵေႃႈ ပိူၼ်ႈၵေႃႈတေတွႆႇၸီးၸေႇ တွႆႇႁိင်ႇတွႆႇႁွၵ်ႈၼႄႇ ဢမ်ႇၼၼ်ၵေႃႈမီးဢေႃးလၼ်ႇ ပိူၼ်ႈၵေႃႈတေသေႃႇပၼ်တၢင်းဢေႃးလၼ်ႇၼႄႇ။ ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈၽိတ်ႉ။ ၽိတ်ႉၵေႃႈပွင်ႇဝႃႈ ၽိတ်ႈမွၵ်ႇလၢတ်ႈႁႂ်ႈတၵႃႇ ၵူၼ်းဝၢၼ်ႈၵူၼ်းမိူင်းၼၼ်ႉ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ်ၸႂ် ႁႂ်ႈၸႅတ်ႈၸၢင်ႇသေလႄႈ ႁၢင်ႈႁႅၼ်းဢဝ် ၶဝ်ႈသွမ်းၽၵ်းသွမ်း ၶဝ်ႈမုၼ်းၼမ်ႉၼူမ်းၼႄႇ ႁၢင်ႈႁႅၼ်းၶူဝ်းလဵင်း တႃႇတေတေၼွၼ်းၵၢၼ်ႇၼွၼ်းၵျွင်း ၼႂ်းဝႃႇ 3 လိူၼ်။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ၼႃႈတီႈၶွင် သြႃႇသမႃး သင်ႇၶႃႇရႁၢၼ်း ယူႇၼိူဝ်ၵၢၼ်ႇၼိူဝ်ၵျွင်း။ ၵူၺ်းၼႃႇဝႃႈ ပေႃးသင်ႇၶႃႇရႁၢၼ်း ဢမိင်ႉၶျ မွၵ်ႇလၢတ်ႈမႃး တၢင်းပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈဢွၼ်ႁူဝ်ထူဝ်းတၢင်း ပဵၼ်ပေႃႈထဝ်ႈၸေးလေး မႄႈထဝ်ႈၸေးလေးၼႄႇ ပဵၼ်ပူႇသေႃႇၼႂ်းဝၢၼ်ႈၼႄႇ ပိူၼ်ႈၵေႃႈတေလႆႈမႃးသေႃႇၽိတ်ႈမွၵ်ႇလၢတ်ႈ ႁူဝ်ဝၢင်းႁၢၼ်ဝၢၼ်ႈ ထွမ်ႇၶႃႈ ထွမ်ႇၶႃႈ ၼၼ်ႉၼႃႇ ပိူၼ်ႈတေသေႃႇတၢင်းႁူဝ်ဝၢၼ်ႈႁၢင်ဝၢၼ်ႈ ပူႇသေႃႇၵေႃႈတေသေႃႇမွၵ်ႇလၢတ်ႈဝႃႈ သိၼ်ၼႆႉ ဝၼ်းၽိတ်ႈယဝ်ႉၼႆလႄႈ ႁဝ်းႁၢင်ႈႁႅၼ်း ၽွမ်ႉၽဵင်ႇၽွမ်ႉႁူမ်ႈၵႂႃႇ ၸွႆႈၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁၢင်ႈႁႅၼ်းၶဝ်ႈသွမ်းၽၵ်းသွမ်း ႁၢင်ႈႁႅၼ်းသွမ်းတေႃႇ တႃႇတေတေၵႂႃႇလဵပ်ႈၵျွင်း တႃႇတေတေလႆႈၵႂႃႇၵၢၼ်ၵႂႃႇၵျွင်းၵၼ် ၼႂ်းဝၼ်းမိူဝ်ႈၽုၵ်ႈ ၼၼ်ႉပိူၼ်ႈထိုင်လႆႈႁွင်ႉဝႃႈဝၼ်းၽိတ်ႈ။ ၸိူဝ်းၸႃႉပဵၼ်ပေႃႈထဝ်ႈမႄႈထဝ်ႈၼႄႇ လုၵ်ႈလၢင်းလုၵ်ႈလၢၼ် ၵႂႃႇၵႃႉၵႂႃႇၶၢႆတၢင်ႇဝၢၼ်ႈၼႄႇ ၵႂႃႇႁဵတ်းႁႆႈႁဵတ်းသူၼ်ယူႇၼႄႇ ပေႃႈထဝ်ႈမႄႈထဝ်ႈယူႇၼႂ်းဝၢၼ်ႈၼႂ်းၼႃး လႆႈထွမ်ႇလႆႈယိၼ်း ၵေႃႈတေလႆႈၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ဝႃႈ မိူဝ်ႈၽုၵ်ႈဝၼ်းသိၼ်ဝၼ်းၽြႃးၼႃႇ ဢမ်ႇလူဝ်ႇၵႂႃႇႁႆႈၵႂႃႇသူၼ်လုၵ်ႈ လိုဝ်ႈၵၢၼ်လိုဝ်ႈငၢၼ်း ပႃးၵၼ်ၵႂႃႇၵၢၼ်ၵႂႃႇၵျွင်း ဢဝ်လုၵ်ႈဢဝ်လၢၼ် ဢဝ်လုၵ်ႈဢဝ်လၢင်း ဢဝ်လုၵ်ႈဢဝ်လၢၼ် ၵႂႃႇၵၢၼ်ၵႂႃႇၵျွင်း ၼၼ်ႉပိူၼ်ႈထိုင်ႁွင်ႉဝႃႈၽိတ်ႈ ၽိတ်ႈမွၵ်ႇၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပိူၼ်ႈတေမီးပၢင်ပွႆး တႄႇၼႃႈႁိူၼ်း ႁဵတ်းပွႆးသွင်ႇမင်ႇၵလႃႇၵူပ်ႉၵူႈ ပိူၼ်ႈၵေႃႈၽိတ်ႈမွၵ်ႇလၢတ်ႈ ပီႈပီႈၼွင်ႉၼွင်ႉ ယႃႇတိၵႃႇမိတ်ႈသူၺ်ႇပီႈၼွင်ႉ ၼၼ်ႉၵေႃႈပိူၼ်ႈႁွင်ႉဝႃႈ လိၵ်ႈၽိတ်ႈမွၵ်ႇ ပိူၼ်ႈတေပဵၼ်လိၵ်ႈၼႄႇ တေပဵၼ်ဝႃႇၸႃႇၼမ်ႉၵႂၢမ်းၼႄႇ တေပိုင်ႈဢိင်ဢဝ်ပူႇသေႃႇၼႂ်းဝၢၼ်ႈၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၵၢပ်ႈပၢၼ်မိူဝ်ႈလဵဝ်တႄႉ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်ဝၢၼ်ႈမိူင်း ၶိုတ်းၵၢပ်ႈၶိုတ်းပၢၼ် မီးတၢင်းႁိူဝ်ႈႁိူင်းပိုင်ႈသႂ်ၼႆလႄႈ ထမ်ႇမေႃႇလေႃးယိ သင်ႇၶေႃးလေႃးယိ ၵေႃႈႁူႉၸၵ်းၸႂ်ႉၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵၢၼ်ၽိတ်ႈမွၵ်ႇတၢင်းၽူင်းၵေႃႈလႆႈ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ တၢင်းၶွမ်ႇပိဝ်ႇတႃႇၵေႃႈလႆႈ တၢင်းသူဝ်ႇသျႄႇၵေႃႈလႆႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉထိုင်ပဵၼ်တီႈမႃးၶွင်ဝႃႈ ဝၼ်းၽိတ်ႈ ဝၼ်းၽိတ်ႈၶွင်ၸိူဝ်ႉၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသမ်ႉ ဢမ်ႇလႆႈၸႂႃး ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ် တဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇဝႆႉပၼ်ဢဝ်ၼႄ ပေႃႈၸေးလေး ၵႂၢမ်းၵူမ်ႈတၼ်းၶိုတ်းပိူၼ်ႈၶႃႈ။ ၶႄႇၵၢင်ဝဵင်းၵဵင်းမႆႇၼေႃႈ တႃႇတီႈတေတႆႈၵၼ် ဝၼ်းၶဝ်ႈဝႃႇ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ ဢလူဝ်ႇလူဝ်ႇလူဝ်ႇ ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ်ၽူႈလႂ် ဢမ်ႇဝႃႈၽူႈယႂ်ႇၵူၼ်းလူင် သြႃႇသမႃး ယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ဢမ်ႇတၼ်းလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ဢၼ်လီသေလၢႆၼႃႇ။ ၵွပ်ႈပိူဝ်ႈဝႃႈ ဝၼ်းၶဝ်ႈဝႃႇ ၼိုင်ႈပီၼိုင်ႈပွၵ်ႈၼႆႉ မၼ်းမီးပွၵ်ႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်းႁဝ်း တေထွင်ႇပိူင်းပၼ် ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် ဢႃႇယု ဢသၢၵ်ႈ ဝၼ်းလိူၼ်ပီၵိူတ်ႇ သႂ်ႇတီႈလႅမ်ႈတဵၼ်းတင်းသွင်လႅမ်ႈ သေလႆႈလႆႈၵူဝ်းၵႂၢႆႇတႆႈၼၼ်ႉ ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၶွင်ၽူႈၼၼ်ႉ ၵေႃႉၼၼ်ႉ ၵူၼ်းၼၼ်ႉၼၼ်ႉ တေလႆႈႁူပ်ႉထူပ်းတၢင်းႁုင်ႈႁိူင်းပိူင်သႂ်လူး။ ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလဵင်ႉပၢင်ႇ တီႈႁဝ်းလႆႈၼပ်ႉယမ်ၵူဝ်းၵႂၢႆႇ ၽႆးၸပ်းတဵၼ်းတႆႈၺႃးလိူၼ်မူၼ်း တိူင်ႇထိုင်လိူင်ႇ ၵၢဝ်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ်သေလႄႈ ပၢၼ်ပဵၼ်ၵူၼ်းႁဝ်း ဢူဝ်ႈ ႁဝ်းတေမီးၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလဵင်ႉပၢင်ႇ တီႈႁဝ်းတေယူႇၵႂႃႇၵိၼ်ၵႂႃႇ သိုပ်ႇႁဵတ်းႁၢင်ႈသၢင်ႈပွင်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်ၽၵ်းတူၵၢၵ်ႇသေႃး သဵၼ်ႈတၢင်းတေပိုတ်ႇၽုၺ်ႇပၼ်ႁဝ်း ႁႂ်ႈႁဝ်းလႆႈႁူပ်ႉထူပ်းၺႃး ၵေႃႉႁၵ်ႉတီႈလီ ၽူဝ်မေးတီႈလီ ၼႃႈႁိူၼ်းတီႈလီ လုၵ်ႈလၢင်းတီႈလီ ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ၵမ်းၼၼ်ႉၵေႃႈ တၢင်းၶီတေယၢၼ် တၢင်းၽၢၼ်တေၽၢတ်ႇယဝ်ႉလူး။ ၼမ်ႉယၢတ်ႇၽွၼ်းလီၵေႃႈ တေမႃးၶွႆႈတေၸွႆႈ ႁႂ်ႈႁဝ်းၶႃႈၼၼ်ႉ ပၢၼ်ပဵၼ်ၵူၼ်း တေဢမ်ႇလႆႈတုၵ်ႉၶယၢပ်ႇၵိၼ်း မိူၼ်ၼင်ႇပိူၼ်ႈ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ဢမ်ႇပေႃးသုၵ်ႉယုင်ႈသေလႄႈ ၵမ်းၼၼ်ႉၵေႃႈ တေလိူဝ်ၵိၼ်လိူဝ်ၸႂ်ႉၵႂႃႇၼႃႈ လိူဝ်ၵိၼ်လိူဝ်ၸႂ်ႉၵႂႃႇၼႃႈ ပၢႆပေႃးတေလႆႈသၢင်ႈပႃႇရမီႇ တႃႇၼ သီႇလ ၽႃႇဝၼႃႇ ဝႆႉၼႂ်းၵမ်ႇၽႃႇလေႃးၵ ပၢၼ်ပဵၼ်ၵူၼ်းႁဝ်း ၵေႃႈတေမီးၽွင်းယၢမ်းလႆႈႁူႉဝႃႈ ၵုသူဝ်ႇပဵၼ်ၼင်ႇႁိုဝ် ဢၵုသူဝ်ႇပဵၼ်ၼင်ႇႁိုဝ် တၢင်းမိူၵ်ႈတၢင်းလိူင်ႇပဵၼ်ၼင်ႇႁိုဝ် ၽွၼ်းလီပဵၼ်ၼင်ႇႁိုဝ် ၵုသူဝ်ႇလႄႈဢၵုသူဝ်ႇ ၽွၼ်းလီၽွၼ်းႁၢႆႉ ၸႂ်ႉလႆႈ ၸၢမ်ႇလႆႈ ႁပ်ႉၶၢမ်ႇလႆႈ ဢမ်ႇဝႃႈပၢၼ်ပဵၼ်ၵူၼ်းလႄႈ ပၢၼ်ပဵၼ်ၽီ ၵူႈၸၢတ်ႈၵူႈပၢၼ်လူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးႁၢင်ႈလီ လႅပ်ႈလဝ်းတၢၼ်ႇလႂ် ငိုၼ်းၶမ်းပိတ်ႉၸေး ၼမ်လိူင်ႇတၢၼ်ႇလႂ် ၸႃႉၸိူဝ်းၼႆႉ ၸႂ်ႉၸၢမ်ႇလႆႈ ၼႂ်းမိူင်းၵူၼ်းၵူၺ်း လူႉႁၢႆတၢႆပႅတ်ႈၵေႃႈ ပဵၼ်ၶွင်တၢင်ႇၵေႃႉၵႂႃႇ မၼ်းပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၶိုင်ပွင်ပၼ်ယဝ်ႉၼေႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႇဝၼ်းၼႃးၶႃႈ။ မိူဝ်ႈၽုၵ်ႈၼႆႉၵေႃႈ ၸိူဝ်းၸႃႉၵႂၢမ်းတၼ်းၶိုတ်းမိူဝ်ႈၼႆႉၵေႃႈ ၽႂ်ၽႂ်ဢိတ်းၼိုင်ႈ ပီႈၼွင်ႉႁဝ်းၶႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈထႅင်ႈၼေႃႈ။ ဢမ်ႇၼၼ် တေၵႂႃႇတီႈဝဵင်းၵုမ်ၵၢမ်ၵေႃႈလႆႈ ၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢိမ်ႇၵိုၼ်းၵႂႃႇယဝ်ႉ တၵ်းတေဢမ်ႇလႆႈတူၵ်းလႃႈတူၵ်းလိုၼ်း။ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်း ၸႃႉၸိူဝ်းၼႆႉၼေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ၸဝ်ႈမႄႈဝဵင်းလမ်းပုၼ်းၼႆႉၶႃႈ။ ၶဝ်ႈၵႂႃႇၼႂ်းဝဵင်း ၸဝ်ႈမႄႈ ပုၵ်ႈၸေႃႇတီႈၼၼ်ႈ ယူႇတၢင်းတႂ်ႈၵၢတ်ႇၼွင်လွၵ်ႇ မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ လမ်းပုၼ်း တၢင်းၸႄႈတွၼ်ႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉတီႈလဵဝ်ၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ။ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၶျႃႉတမ်းဝိုတ်ႉဝိုဝ်ႈပိုလဵၼ်ႈ တမ်းၶျႃႉဝႆႉတီႈလႂ်ၵေႃႈလႆႈ ဢမ်ႇၸႂ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးဢၢင်းတီႈယူႇၼႂ်းလႅမ်ႈတဵၼ်းၼႆႉ မီးတင်းဢၢင်းၵႃႇထႃႇတူဝ်တႅမ်ႈ ယဝ်ႉၵေႃႈ ဢၢင်းၵႃႇထႃႇတူဝ်ၵျုၵ်ႈတူဝ်မုၼ်း။ တူဝ်တႅမ်ႈလႄႈ တူဝ်ၵျုၵ်ႈတူဝ်မုၼ်း ၸႂ်ႈမိူၼ်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပႃႇလိၼႆႉ ပလိၵ်ႈလူင် 11 သုၵ်ႈၼႃႇ တီႈႁဝ်းတေလွတ်ႈ သင်ႇၶႃႇရႁၢၼ်း တေႁေႃးပၼ်ႁဝ်းၼႆႉ မၼ်းၸႂ်ႈမိူၼ်ၵၼ်ၶႃႈ။ ယဝ်ႉ ပၢႆပေႃးပႃႇလိၼႆႉ ပႃႇလိထႆးပဵၼ်ၼင်ႇႁိုဝ် ပႃႇလိတႆးပဵၼ်ၼင်ႇႁိုဝ် ပႃႇလိၵလႃးပဵၼ်ၼင်ႇႁိုဝ် ပႃႇလိမၢၼ်ႈပဵၼ်ၼင်ႇႁိုဝ် မၼ်းၵေႃႈတေလႆႈပႅၵ်ႇပိူင်ႈၵၼ်ၵႂႃႇ။ ဢမ်ႇၸႂ်ႈဝႃႈ ၽႂ်လႂ်ၵေႃႈယဝ်ႉ ပႅၵ်ႇသမ်ႉမႃး မေႃလိၵ်ႈပႃႇလိသေတႃႉၼႆၵေႃႈ တေၵျုၵ်ႈမုၼ်းၼႃႇ။ ပေႃးႁေႃးၽိတ်းၵႂႃႇၵေႃႈ ႁူဝ်ပဵၼ်ႁၢင် ႁၢင်ပဵၼ်ႁူဝ် မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ မီးၵႃႇထႃႇတူဝ်တႅမ်ႈ မီးၵႃႇထႃႇတူဝ်ၵျုၵ်ႈတူဝ်မုၼ်းသေလႄႈ သြႃႇသမႃး ၽူႈၵျၢင်ႉလီၵမ်လီ ၸွင်ႇၵွႆႈၵျုၵ်ႈမုၼ်း ပဝ်ႇၶႃႇထႃႇသၢင်ႈၸႂ်လႆႈ။ ၽူႈၵျၢင်ႉလီၵမ်လီ ပႃႇရမီႇႁိူဝ်ႈႁိူင်း ပေႃးဢမ်ႇၵျၢင်ႉလီၵမ်လီ ပႃႇရမီႇဢမ်ႇႁိူဝ်ႈႁိူင်း ၵေႃႈမိူၼ်ၼင်ႇၵူၼ်းဢမ်ႇမီးငိုၼ်းၼႆႉ တေၸွႆႈၽႂ်ၵေႃႈဢမ်ႇလႆႈ။ ၵူၼ်းမီးပႃႇရမီႇႁိူဝ်ႈႁိူင်း ၼၼ်ႉၼႃႇ မိူၼ်ၼင်ႇၵူၼ်းမီးငိုၼ်းၼႃႇ ပေႃႈထဝ်ႈ ၸွႆႈငိုၼ်းဢိတ်းၼိုင်ႈလူး၊ လုၵ်ႈဢမ်ႇလႆႈၵိၼ်ၶဝ်ႈမုၼ်းၼမ်ႉၼူမ်း မီးၶဝ်ႈၵိၼ်ၶဝ်ႈယမ်ႉ ႁၢမ်းၵၢၼ်ႁၢမ်းငၢၼ်း ၼၼ်ႉၼႃႇ ပိူၼ်ႈၵေႃႈဢဝ်ငိုၼ်းမႅင်ႇပၼ် ၵႂႃႇသိုဝ်ႉၶဝ်ႈသၢၼ်မႃးလဵင်ႉလုၵ်ႈလဵင်ႉလၢၼ်လႄႈ ၼၼ်ႉၶႃႈယဝ်ႉ။ ၽူႈမီးပႃႇရမီႇ ပိုင်ႈဢိင်လႆႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လမ်းပုၼ်း မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်ၼေႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသႄႉယုင်ႈ ႁွတ်ႈႁူဝ်ၵိဝ်ႉႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ တၢင်းမႄႈလႃးၼွႆႉ မႄႈၼႃးၸွၼ်ႈ မႃးၼႂ်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ယူႇၼႂ်းၵႄႈၵၢင်ၼၼ်ႉၵမ်းလဵဝ်ၶႃႈ။ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19 လိူၼ်ပီႈၼွင်ႉတႆးႁဝ်းၶႃႈ ယဵပ်ႇယၢင်ႈၶဝ်ႈမႃး ပဵၼ်ဝၼ်း လိူၼ် 8 မႂ်ႇၶိုၼ်ႈ 14 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ တႃႇတီႈတေလႆႈၵႂႃႇႁပ်ႉၶၢမ်ႇ တုင်းသုင်းသွင်ႇ ဢဝ်တၢင်းလႅင်း ပၢင်ၶေႃႈဢေႃးဝႃႇတ ပုတ်ႉထၵေႃးတမ ၽြႃးၵဵဝ်ႇၸႃး ၶဝ်ဝႃႈၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈၼေႃႈ။ မိူဝ်ႈၼႆႉ ပဵၼ်ဝၼ်းၽိတ်ႉၶႃႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမဵတ်ႉ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆးဢေႃႈ။ ၵူၺ်းၼႃႇဝႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ် 8 ၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်းၵႃး။ ၵူၺ်းၼႃႇ မိူဝ်ႈၼႆႉ ပဵၼ်ဝၼ်းလီဝၼ်းထုၼ်းဢေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းထုၼ်းၵေႃႈယဝ်ႉ မိူဝ်ႈၼႆႉ ပဵၼ်ဝၼ်းတူၵ်းလိုၼ်း တႃဝုၼ်ပုၼ်ႈၽွၼ်း ဢမ်ႇလီၵႂႃႇ ဢွၵ်ႇၵႂႃႇၵႃႉမိူင်းၵႆ တၢင်းၼမ်ႉတၢင်းႁိူဝ်း လွင်ႈၼႆႉ ငိူင်ႉဝႄႈၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈသင်ၶႃႈ ဢမ်ႇလီတေၸႃႉၶၢမ်ႇသၢင်ႈၺၢပ်ႈၸၢင်ႈ ဝၼ်းမိူဝ်ႈၼႆႉဢေႃႈၼေႃႈ။ ယဝ်ႉၵေႃႈ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ဢမ်ႇမႃးၶႃႈ။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ပၢႆဢမ်ႇပေႃး ယွၼ်းၵူမ်ႈၵွမ်ႈၼွမ်းဝႆႈ ၽၢၵ်ႇတွၼ်ႈထိုင် သင်ႇၶႃႇရႁၢၼ်း ၸဝ်ႈသၢင်ႇၸဝ်ႈၸၢင်း ဢိတ်းၼိုင်ႈၶႃႈ။ ယႃႇပေဝႃႈ ၶႃႈႁဝ်းသင်ႇသွၼ်ဢမ်ႇၸႂ်ႈ ၸေႇတၼႃႇႁဝ်းၶႃႈ။ ၶႃႈႁဝ်းၶႂ်ႈႁႂ်ႈ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ႁႂ်ႈပီႈၸႅင်ႈလႅင်းလီသေလႄႈ ၼင်ႇႁိုဝ်ႁဝ်းၶႃႈ တေပဵၼ်ဢဵၼ်ႁႅင်း တႃႇၸိူဝ်ႉၶိူဝ်းႁဝ်းၵႂႃႇၼႃႈ။ ၸိူဝ်းၸႃႉဢဵၼ်ဢၢၼ်း တီႈတေၶၢမ်ႇသၢင်ႈၺၢပ်ႈၸၢင်ႈ ယူႇၼႂ်းဝႃႇ 3 လိူၼ်ၼႆၵေႃႈ ၶႅၼ်းတေႃႈ ပေႃးဢွၵ်ႇဝႃႇယဝ်ႉ ႁပ်ႉသၢင်ႇၵၢၼ်းၵထိင်ႇယဝ်ႉ ၸွင်ႇၵွႆႈထၢၵ်ႈ။ ပေႃးၶႂ်ႈထၢၵ်ႈ ယႃႇပေထၢၵ်ႈၼႂ်းဝႃႇ ယႃႇပေမိူၵ်ႈလိူင်ႈၼႂ်းဝႃႇ။ ၼႂ်းဝႃႇ 3 လိူၼ် ၶတ်းၸႂ်ၵျၢင်ႉၵမ်ႁႂ်ႈလီ ႁႂ်ႈပႃႇရမီႇၸဝ်ႈႁဝ်းၶႃႈ ႁိူဝ်ႈႁိူင်းပိုင်ႈသႂ်ၵၼ်ၶႃႈဢေႃႈ။ ၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃးၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၼင်ႇႁိုဝ်ၸဝ်ႈႁဝ်းၶႃႈ တေပဵၼ်ပိုင်ႈဢိင်ဢႃးၵူဝ်း ဢွၼ်ႁူဝ်ထူဝ်းတၢင်း ပုတ်ႉထပရိသၢတ်ႈ တၵႃႇထဝ်ႈဝၢၼ်ႈထဝ်ႈၼႃးႁဝ်းၶႃႈ ၶိူဝ်းတႆးႁဝ်းၶႃႈ တေလႆႈမၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈဢေႃးဝႃႇတ ပုတ်ႉထၵေႃးတမၽြႃးသေလႄႈ တၢင်းၵဵဝ်ႇၸႃးပီႈၼွင်ႉတႆးၼၼ်ႉ ဢမ်ႇလႆႈဢထၢင်ႇယႂ်ႇ တေႃႇၽႂ်ၸိူဝ်ႉၶိူဝ်းလႂ် ဢမ်ႇပႂ်ႉထႃႈတုၵ်ႉၵိၼ်ယွၼ်းၵိၼ်သေလႄႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး မီးတၢင်းၶႅၼ်ႇလူင်ႉလႅၼ်ႇ မီးပိင်ႇၺႃႇၺၢၼ်ႇ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ႇၶိုၼ်ႈ ၸွႆႈၵၼ်ယုၵ်ႉယွင်ႈ ႁႂ်ႈၶိူဝ်းတႆးႁဝ်းၶိုၼ်ႈယႂ်ႇၵႂႃႇၼႃႈ။ ၸေႇတၼႃႇပဵၼ်ၼင်ႇၼႆၶႃႈၼေႃႈ။ ယႃႇပေဢွၼ်ႁူဝ်ထူဝ်းတၢင်း ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ဢထၢင်ႇယႂ်ႇတေႃႇပိူၼ်ႈ ၵိုင်ႉၵၢင်ႉၶႂ်ႈပဵၼ်သထေးၸူဝ်ႈၽႃႉမႅပ်ႈ မိူၼ်ၼင်ႇပိူၼ်ႈ ၸိူင်ႉၼင်ႇၼၼ် ၶႂ်ႈပဵၼ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈၵႃႈၼၼ်ႉၵူၺ်း။ ၽႂ်တေႁဵတ်းၵေႃႈ ဢမ်ႇလႆႈႁၢမ်ႈသီးဢေႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၼင်ႇႁိုဝ်တေဢမ်ႇၶွင်ႉတေဢမ်ႇၶမ်ၶႃႈ ၼႂ်းပၢၼ်ၵူၼ်းၼေႃႈ။ မွင်ၵေႃႉ မွင်ၵူၼ်း မွင်ၸဝ်ႈ မွင်ပႃး ၵိလေႇသႃႇတၼႃႇ ဢွၼ်ႁူဝ်ထူဝ်းတၢင်း လၵ်ႉထၢၵ်ႈၼႂ်းဝႃႇ ၸႃႉၸိူဝ်းၼႆႉ လၵ်ႉပၢႆႈၼႂ်းဝႃႇ ၸႃႉၸိူဝ်းၼႆႉ ဢမ်ႇပဵၼ်ၽွၼ်းလီၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၸိူဝ်းၸႃႉတႆး တဵၼ်းၼၢင်းၽိူၵ်ႇ ဢၢင်ႇၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ ၵူဝ်းၵႂၢႆႇတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်မူး ၼႃႈၽြႃးပဵၼ်ၸဝ်ႈလႆႈလီ။ မိူၼ်ၼင်ႇ ပူႇသိၼ်ၼၢႆးသိၼ်ႁဝ်းၶႃႈ ၸိူဝ်းၸႃႉတေၵႂႃႇၼွၼ်းၵၢၼ်ႉၼွၼ်းၵျွင်းၵၼ်မိူဝ်ႈၽုၵ်ႈ၊ မွင်ၵေႃႉၵႂႃႇၼွၼ်းသိၼ်ႁႃႈမိူဝ်ႈၼႆႉ၊ မွင်ၵေႃႉတေၵႂႃႇၼွၼ်းသိၼ်ပႅတ်ႇမိူဝ်ႈၽုၵ်ႈၶႃႈ။ ပီႈၼွင်ႉႁဝ်းၶႃႈ ဢၼုမေႃးတၼႃႇသႃႇထုၸွမ်း ယူႇၼႂ်းသိၼ်ပႅတ်ႇၵေႃႈ တႆႈလႆႈၶႃႈ။ တဵၼ်းၼၢင်းၽိူၵ်ႇ ဢၢင်ႇၶၢဝ်ၼေႃႈ။ တႆႈတီႈၼႃႈၵွင်းမူး လႆႈလီၶႃႈၼေႃႈ။ ႁဝ်းတႆႈၼႃႈၵွင်းမူး ဝႆႈၽြႃး ၼင်ႈၵမ်ႇမထၢၼ်း တီႈၼႃႈၵွင်းမူး လူဝ်ႇ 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 ပဵၼ်ၽွၼ်းလီၼႃႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တၢင်းမိူင်းၽၢင် တၢင်းၵဵင်းမႆႇ တၢင်းမႄႈႁွင်ႈသွၼ် တၢင်းမႄႈသၢႆ တီႈလႆႈတွင်ႈထၢမ်ၵၼ်မႃး ၵွပ်ႈပိူဝ်ႈဝႃႈ မီးၵၢၼ်ၼွၼ်း ၵၢၼ်ၼွၼ်းၵျွင်း တင်းၼမ်ၶႃႈ ပီႈၼွင်ႉတႆးႁဝ်းၼေႃႈ။ တၢင်းႁိူဝ်ႈႁိူင်းပိူင်းသႂ် ၽႃႉတီႈသႅင် ၶိတ်ႉတူၵ်းသႂ်ႇ ၼင်ႇၽၢတ်ႇ 6၊ 6 ပၼ်ႇၶိုၼ်ႈ ၶိင်ႇၼႃႇလီႇၵွင်မွင်းယၢမ်း မႅတ်ႉ ၶိတ်ႉတူၵ်းသႂ်ႇ ၼင်ႇၽၢတ်ႇ 20 ၼင်ႇၽၢတ်ႇသထေး ၸိုဝ်ႈဝႃႈ မႁႃႇထၼေႃးယၢမ်း ပဵၼ်မင်ႇၵလႃႇလီမိူဝ်ႈၼႆႉ။ မိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇ ၼင်ႇၽၢတ်ႇ 6 ထႅင်ႈ ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇ ဢဝ်ၶူဝ်းၵုၼ်ႇတူင်ႉၼိုင် လွင်ႈၽုၵ်ႇလွင်ႈသွမ်ႈ တေၸႃႉသႂ်ႇၽုၼ်ႇသႂ်ႇပုၺ် တႃႇဝုၼ်ႇပုၼ်ႈၽွၼ်း ဢဝ်လုၵ်ႈဢဝ်ႁူၺ်ႇ မိူဝ်ႈၼႆႉလႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသတေႃးၵ လႆႈဝႅၼ်ၶမ်းမႃးတိုဝ်းထႅင်ႈ ပဵၼ်ဝၼ်းတဵမ်ဝၼ်းလူၼ်ႉ ဢမျၢတ်ႈၼမ်ႉတွၼ်းၽွၼ်းလီ ႁႂ်ႈလႆႈတဵမ်တေႃႇပေႃးလူၼ်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ် ၵႅပ်ႉတိၼ်လႆႈလီဢေႃႈ။ သၢႆႇၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႇ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ မိူဝ်ႈၼႆႉ သိုဝ်ႉလူတ်ႉလႃးၵႃးၶီႇၵၼ် တေႃႉငိုၼ်းၶမ်းဝႆႉၼႂ်းပၢၼ်ငိုၼ်း လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း ဝၼ်းမူၼ်ႈဝၼ်းပျေႃႇ ဝၼ်းသႃႇယႃႇသိူဝ်းၸႂ် ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းမႄႈလိမ်းမႄႈတႅင်ၶႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်။ ဝၢၼ်ႈၵျေႃႇလႄးၼႆႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇ 20 ဝႃး တီႈလဵဝ်ၵူၺ်းၶႃႈ။ တီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ်ၼႂ်းၵၢတ်ႇ တီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇ ဢမ်ႇၸႂ်ႈလႃႈလႃႈၶႃႈၼေႃႈ။ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇၵျူဝ်းၸုၵ်း တူဝ်ၵျုၵ်းတူဝ်မုၼ်း သြႃႇသမႃးတႄႉတႄႉ ၵျုၵ်းမုၼ်း ပေႃးၵႃႇထႃႇသၢင်ႈၸႂ်ၶိုင်ပွင် ၽိတ်ႈပၢင်းမိူဝ်းဝႆႈပၼ် ယူႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတႃပေႃႇ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇ ၶွင်တႄႉတႄႉ လႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၼေႃႈ သႅင်ႇၸိၼ်းၸႅင်ႈၸေး မိူဝ်ႈလဵဝ် ပိူၼ်ႈမႃးပိုတ်ႇၽုၺ်ႇယူႇတီႈႁိူၼ်းၶႃႈ။ တီႈႁိူၼ်းမႄႈထဝ်ႈၵီႇထူဝ်ႇၽူး ယူႇႁၢင်ဝၢၼ်ႈၵွင်းမႆႉႁႆး လုၵ်ႉတၢင်းလၵ်းတႅင်ႇမႃး ငွၵ်းၵႂႃႇၽၢႆႇသၢႆႉ ၵႂႃႇတၢင်းတႃႈၵဵၵ်ႉၵႃႈ လၢဝ်ထွင်းသေလႄႈ ယူႇႁၢင်ဝၢၼ်ႈပုၼ်ႉၼႃႇ။ လင်ၶႃးႁိူၼ်းပိူၼ်ႈ တီႈပဵၼ်သီၸွမ်ၽိဝ်ထႆးၼၼ်ႉၶႃႈ ၸိုဝ်ႈတီႈႁိူၼ်းမႄႈထဝ်ႈၵီႇ ႁၢင်ဝၢၼ်ႈၵွင်းမႆႉႁႆးၼၼ်ႉၶႃႈ။ မႄႈထဝ်ႈၵီႇထူဝ်ႇၽူး မိူဝ်းပူႇၸေႃႇတီႈၼွင်ႁွမ်ၼၼ်ႉၼေႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပၢင်ပေႃႇၵွင်းလူမ်း သႅၼ်ႁႆမႁႃႇထၢတ်ႈ မႃးၼႂ်းဝဵင်းဝဵင်းႁႅင် တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၵေႃႈလႆႈ။ ဢၼ်ၼၼ်ႉ ပိူၼ်ႈပဵၼ်ယႃႇတိၵႃႇ ပီႈၼွင်ႉၵၼ်တင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ၼၢမ်ႇၵၢမ်ႇၵဵဝ်ႇၸတႃႇ ၵူၼ်းသွၵ်ႉၵျႃႇပီၼႆႉ ပဵၼ်ၽူႈမီးၼၢမ်ႇၵၢမ်ႇဢူၼ်ပိူဝ်ႉၶႃႈ။ ႁဵတ်းဢီႈသင်ၵေႃႈ မီးတၢင်းၽင်ႉသတိ ယႃႇပေၵိုင်ႉၵၢင်ႉၵလိူတ်ႇၵလၢတ်ႈ ႁႂ်ႈႁူႉၸၵ်းတိူင်ႇပၢင်ႇၽူဝ်လႄႈမေး မေးလႄႈၽူဝ် တိူင်ႇပၢင်ႇတေႃႇၽူႈယႂ်ႇၵူၼ်းလူင် ၸွင်ႇၵွႆႈတေၸႃႉႁဵတ်း ယႃႇပေၵိုင်ႉၵၢင်ႉႁဵတ်း ၵမ်းပိူၼ်ႈမႃးၵဝ်းႁဝ်း လႆႈလူႉလႆႈသုမ်း ၵူၼ်းဝၼ်းသွၵ်ႉၵျႃႇၼႂ်းပီၼႆႉ။ ၵူၺ်းၼႃႇ ပေႃးတေသိုဝ်ႉလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း သိုဝ်ႉထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်းပီၸေး ၵူၼ်းသွၵ်ႉၵျႃႇ လႄႇၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇလႄႈ သီၵမ်ႇထဝ်ႈ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်ႇသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး ၼႂ်းထူင်ၼႂ်းထွင်း တေႁွမ်ပွင်းၼမ်လိူင်ႇလႆႈ လႄႇၵၼ်သုင်ႇသွင်ႇၸႂ်ႉ သီလႅင်သီၶမ်းသီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ လႄႇၵၼ်သုင်ႇသွင်ႇၸႂ်ႉ သီၶဵဝ်သီလိူင်သီလမ် ၼႂ်းၼၢမ်ႇၵၢမ်ႇၵဵဝ်ႇၸတႃႇ ၵူၼ်းသွၵ်ႉၵျႃႇ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ ၵႂႃႇတီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ် ပုင်ႇၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈတႄႇငဝ်ႈၶဝ်ႈမႃး လေႃႇမူၼ်ႈတူၼ်ၸႂ်ပၼ် ပဵၼ်လမ်းဝူင်း ၼႂ်းဝၼ်းၽိတ်ႈ လႆႈထွမ်ႇငိၼ်းၸွမ်းၵၼ် ပီႈၼွင်ႉႁဝ်းၶႃႈ။ ၵႂၢမ်းသၢႆၸၢႆးသၢႆမၢဝ်းႁဝ်းၶႃႈၼေႃႈ ပေႃႈထဝ်ႈသၢႆမၢဝ်းႁဝ်းၶႃႈ။ ၵမ်းၼႆႉၵေႃႈ ၼူၵ်ႉႁၢင်လီ ထႅင်ႈပုၵ်ႈၼိုင်ႈၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 မိူဝ်ႈၽုၵ်ႈမႂ်းတေၵႂႃႇယဝ်ႉ မိူဝ်ႈၽုၵ်ႈမႂ်းတေႁၢႆလၢႆ ယဵၼ်းၵႂႃႇပဵၼ်လုၵ်ႈယိင်းလုၵ်ႈၸၢႆးပိူၼ်ႈ ၵွပ်ႈၼႆ ယၢမ်းတေႃႈလဵဝ်မႃး ၶဝ်ၶႂ်ႈဢွၼ်ၵၼ် ထၢမ်ယွၼ်းဢိတ်းၼိုင်ႈ ၵႃႈၼႄလႄႈ ၼူၵ်ႉႁၢင်ႈလီဢူၺ်း ႁႂ်ႈပိူၼ်ႈၵေႃႈလိုမ်းထႅပ်ႈတႃ ၵႃႈၼႄလႄႈ ၼူၵ်ႉႁၢင်ႈလီဢူၺ်း တီႈပၢင်ပွႆးမူၼ်ႈသိူဝ်းသႂ် မွင်ၶႅင်ႇၵွင်ႁေႃႈတေလင် တႂ်ႈငဝ်းတူၼ်ႈပႅၵ်ႇ ယဝ်ႉၼူၵ်ႉႁၢင်ႈလီဢူၺ်း ၸူမ်းႁၼ် ၸူမ်းႁၼ် ပေႃးလႄႈဢဝ်သဵၼ်ႈတၢင်းဢုင်ႇ တူၼ်ပၼ်ႇပုတ်ႈၵၼ်မႃး တူၺ်းၼူၵ်ႉႁၢင်ႈလီ ၽႂ်ႁၼ်မႂ်းၵေႃႈထုၵ်ႇၸႂ် ၽႂ်ႁၼ်မႂ်းၵေႃႈၶႂ်ႈဢဝ် မိူဝ်းၵႂႃႇၽႅဝ်ႁွတ်ႈ ႁိူၼ်းႁွတ်ႈယေးယဝ်ႉ။ ၵွပ်ႈၼႆ ယၢမ်းတေႃႈလဵဝ်မႃး ၶဝ်ၶႂ်ႈဢွၼ်ၵၼ် ထၢမ်တူၺ်းဢိတ်းၼိုင်ႈ တီႈၵၢင်ၸႂ်မႂ်းၵႃႈတေႃႇၽႂ် ၵၢင်ၸႂ်မႂ်းႁၵ်ႉပႅင်းၽႂ် ၵႃႈၼႄၼိုင်ႈၶေႃႈႁၢမ်ႈၼၼ်ႉ ၵႃႈၼႄၵူၼ်းတင်းလၢႆ မိူဝ်ႈဢွၵ်ႇမၢင်ဢွၵ်ႇမၢင်လႂ် သေၶိုၼ်းမိူဝ်းၵႂႃႇ လႆႈၼူၵ်ႉႁၢင်ႈလီဢူၺ်း ၵွပ်ႈသင် ၵွပ်ႈသင် မႂ်းယွၵ်ႇၸႂ်ၼိုင်ႈဝၼ်းသေ သမ်ႉပွႆႇပိူၼ်ႈၸႂ်ၸပ်း ၸွမ်းမႂ်းတင်းပီ။ ၽႂ်ႁၼ်မႂ်းၵေႃႈထုၵ်ႇၸႂ် ၽႂ်ႁၼ်မႂ်းၵေႃႈၶႂ်ႈဢဝ် မိူဝ်းၵႂႃႇၽႅဝ်ႁွတ်ႈ ႁိူၼ်းႁွတ်ႈယေးယဝ်ႉ။ ၵွပ်ႈၼႆ ယၢမ်းတေႃႈလဵဝ်မႃး ၶဝ်ၶႂ်ႈဢွၼ်ၵၼ် ထၢမ်တူၺ်းဢိတ်းၼိုင်ႈ တီႈၵၢင်ၸႂ်မႂ်းၵႃႈတေႃႇၽႂ် ၵၢင်ၸႂ်မႂ်းႁၵ်ႉပႅင်းၽႂ် ၵႃႈၼႄၼိုင်ႈၶေႃႈႁၢမ်ႈၼၼ်ႉ ၵႃႈၼႄၵူၼ်းတင်းလၢႆၼႄ မႂ်းဢွၵ်ႇမၢင်ၵွၵ်ႇမၢင်လႂ် သေၶိုၼ်းမိူဝ်းၵႂႃႇ လႆႈၼူၵ်ႉႁၢင်ႈလီဢူၺ်း ၵွပ်ႈသင် ၵွပ်ႈသင် မႂ်းယွၵ်ႇၸႂ်ၼိုင်ႈဝၼ်းသေ သမ်ႉပွႆႇပိူၼ်ႈၸႂ်ၸပ်း ၸွမ်းမႂ်းတင်းပီ။ ၸူမ်းတႄႉတႄႉၶႃႈ ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်သေလႄႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၶွပ်ႈၶုၼ်းမုၼ်တၢင်းၸိူဝ်းၸႃႉ လႆႈသျႄးပၼ်ပႃး ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈ။ မႄႈသၢႆ ၸွင်ႇတၼ်းၶိုတ်း ပေႃႈၸေးလေး တႃႉၼေႃႈ။ မိူဝ်ႈၽုၵ်ႈၼႆႉၵေႃႈ ပႃႈဢူႈလႆႈ ပိူၼ်ႈယူႇႁိူၼ်းယူႇၶႃႈၼေႃႈ။ မႄႈသၢႆ တႃႈၶီႈလဵၵ်း ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ။ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ တေၵူဝ်းၵႆႇတႆႈမိူဝ်ႈၽုၵ်ႈ ယႃႇပေလိုမ်းၶႃႈ။ တူဝ်ႁဝ်းၼႄႇ လုၵ်ႈလၢင်းလုၵ်ႈလၢၼ် ၼႃႈၵၢၼ်ၼႃႈႁိူၼ်းႁဝ်းၼႄႇ ဢမ်ႇမီးတၢင်းႁတ်းႁၢၼ်ၼႄႇ ၼႃႈၵၢၼ်ဢမ်ႇၶိုၼ်ႈယႂ်ႇ ၼႃႈႁိူၼ်းဢမ်ႇၵတ်းယဵၼ်ၼႄႇ ၽေးၶဵၼ်ဢၼ်ႇတရႄႇလိူင်ႇၼႃႇ တႃႇႁဝ်းတေလႆႈၵူဝ်းၵႆႇတႆႈလိူၼ်မူၼ်း ၵၢဝ်ႇထိုင်လိူၼ်တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် လႆႈၵူဝ်းၵႆႇတႆႈ သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ႁႂ်ႈထွင်ႇပိူင်းပၼ်ၼၢမ်ႇၵၢမ်ႇ ၵျူဝ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ ဢယွႆႇ ဢႃႇယု ဢသၢၵ်ႈ ပီပိုင်ႈပီဢိင် သႂ်ႇတီႈလႅမ်တဵၼ်း တႅမ်ႈတီႈဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈ ၵူဝ်းၵႆႇၽႆးၸပ်းတဵၼ်းတႆႈ မိူဝ်ႈၽုၵ်ႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇ ၸိူဝ်းၸႃႉတေတႆႈၵၢင်ၼႂ် တေလႆႈမီးၵူၼ်းပႂ်ႉၶႃႈၼႃႈ။ မွင်ၵေႃႉတႆႈဝႆႉယဝ်ႉ ၵႂႃႇၵျွင်းလီႁဵတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈ တေလႆႈမီးၵူၼ်းပႂ်ႉတူၺ်း ၽႆးႁဝ်းယႃႇပေၵိုင်ႉၵၢင်ႉ ပရမၢတ်ႈထၢင်ႇလဵၵ်ႉထိူမ်လူင် ပီႈၼွင်ႉႁဝ်းၶႃႈၼေႃႈ။ တေတႆႈၵၢင်ၶမ်ႈၵေႃႈလႆႈ တေတႆႈၵၢင်ၼႂ်ၵေႃႈလီ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆး ယႂ်ႇဝဵင်းၵဵင်းႁၢႆး ပုၵ်ႈၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ ၽႂ်ဢမ်ႇလႆႈၵူဝ်းၵႆႇတႆႈၼႆႉ ပဵၼ်ဢၼ်လီသေလၢႆတၢင်းတႅၼ်းၼႃႈ ၵွပ်ႈပိူဝ်ႈဝႃႈ ၵမ်ႇၽႃႇလေႃးၵ တေလီတေၵျႃႉ မၼ်းယူႇတီႈႁဝ်းၶႃႈ မေႃသုတ်ႉၶၢႆႉႁႃ သွၵ်ႈႁႃတၢင်းယူႇလီမၢၵ်ႈမီး တီႈၼပ်ႉယမ်ၵူဝ်းၵႆႇယဝ်ႉ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၽႂ်လႂ်။ ၵႄႈၵၢင်ၸႂ်ပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်ႁဝ်းတေႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ မိူၼ်ၼင်ႇပိူၼ်ႈ ဢုၵ်ႉၸႃႇပိၵ်ႉၸေး ၼႃႈႁိူၼ်းတႃယေး တေၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ဝၼ်းၶဝ်ႈဝႃႈ 1 ပီမီးၼိုင်ႈပွၵ်ႈ မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႇလႆႈၵျႃႉၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ သင်ႇၶႃႇရပၢၼ်ပဵၼ်ၵူၼ်း မူၼ်းပဵၼ်ႁၢင်ႈ ဢမ်ႇဝႃႈၽူႈလႂ်ၸဝ်ႈလႂ် ၸိူဝ်ႉၶိူဝ်းလႂ် ၽႃႇသႃႇလႂ် ဢယွႆႇၵူၼ်းမၼ်းၸႂ်ႈဢေႇလူင် ဢယွႆႇၵူၼ်းမၼ်းတေၼမ်ၶိုၼ်ႈ မိူၼ်ၼင်ႇပေႃႈထဝ်ႈသၢႆမၢဝ်းႁဝ်းၶႃႈ တီႈလႆႈလိုမ်းပႅတ်ႈယဝ်ႉၶႃႈ လပ်းတႃလိုမ်းမိူင်းၵႂႃႇပႅတ်ႈႁဝ်းယဝ်ႉၶႃႈ။ ၵူၺ်းၼႃႇဝႃႈ ၽွၼ်းလီ ပေႃႈထဝ်ႈသၢႆမၢဝ်း ၸၢႆးသၢႆမၢဝ်းႁဝ်း တီႈပဵၼ်ဢမတ တၢင်းတႅမ်ႈတၢင်းႁွင်ႉ ပၢႆးမွၼ်းၶိူဝ်းတႆးႁဝ်းၶႃႈ ၽၢၵ်ႇၽင်ဝႆႉပၼ်ႁဝ်းၶႃႈတႄႉ ယႂ်ႇလူင်ၼႃႇ။ ယူႇၼႂ်းၵမ်ႇၽႃႇၼႆႉ ပုၼ်ႉၼေႃႈ ႁူဝ်ပၢၵ်ႇပီ ႁူဝ်ႁဵင်ပီၵေႃႈ ဢမ်ႇပႆႇသုတ်းပႆႇသဵင်ႈၼေႃႈ။ ပေႃႈထဝ်ႈသၢႆမၢဝ်းႁဝ်းၶႃႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ မိူဝ်ႈဝၼ်းပွၵ်ႈတေႃႇႁူး ဝၼ်းပုတ်ႉတီႈ 17 ၽွင်းယၢမ်းၵၢင်ၶမ်ႈ ၽွင်းယၢမ်းၵၢင်ၶမ်ႈ ၵိၼ်ၶဝ်ႈၶမ်ႈယူႇၼၼ်ႉၵေႃႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ၽွင်းယၢမ်း 7 မူင်း 15 မိၼိတ်ႉ တီႈမူႇၸေႊ ဝဵင်းလႃႈသဵဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ပိူၼ်ႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ၼႂ်းမိူဝ်ႈၽွင်းယၢမ်းဢယွႆႇ ဢႃႇယုဢသၢၵ်ႈလႆႈ 76 ပီၶႃႈ။ ၵွပ်ႈပိူဝ်ႈဝႃႈ ပေႃႈထဝ်ႈသၢႆမၢဝ်း ၵိူတ်ႇသၼ်ႇထေႇ တေဢွၵ်ႇတွင်ႉမႄႈမႃး ႁူပ်ႉထူပ်းၺႃး ဝၼ်းဢၢင်ႇၵႃႇ တီႈ 18 လိူၼ်ၵုမ်ႇၽႃႇၽၼ်းထႆး လိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၼႂ်းပီသႃႇသၼႃႇ 2492 ပီဢင်းၵိတ်ႉ တေပဵၼ် 1948 ၼၼ်ႉၶႃႈၼေႃႈ။ တီႈဝဵင်းမူႇၸေႊ လႃႈသဵဝ်ႈ မီးပီႈၼွင်ႉၵၼ် တင်းမူတ်းတင်းသဵင်ႈ ႁူၵ်းၵေႃႉ ၼင်ႇတီႈလႆႈႁေႃးၵႂႃႇပၼ်မိူဝ်ႈဝႃး။ ၵူၺ်းၼႃႇဝႃႈ ၵႃႈပၢၼ်ၵူၼ်း တီႈလႆႈပဵၼ်ၵူပ်ႉပဵၼ်ၵူႈၵေႃႈ လႆႈတႄႇၼႃႈႁိူၼ်းယူႇသီႇပၢတ်ႈၼေႃႈ။ ပေႃႈထဝ်ႈသၢႆမၢဝ်းႁဝ်းၶႃႈ ပၢတ်ႈတီႈၼိုင်ႈ ၵူၼ်းၵေႃႉတီႈၼိုင်ႈၵေႃႈ လႆႈမီးမေးယူႇသီႇၵေႃႉ ဢမ်ႇဢဝ်မိူဝ်ႈလဵဝ်ၵၼ် ပီႈၼွင်ႉႁဝ်းၶႃႈ။ ၵေႃႉတီႈၼိုင်ႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉသေလႄႈ လႆႈမႃးတႄႇၼႃႈႁိူၼ်းထႅင်ႈ ပႃႇတီႇသွင် ၵေႃႈမီးလုၵ်ႈလၢင်းၸွမ်းၵၼ်ယူႇသၢမ်ၵေႃႉ။ မေးၵူၼ်းတီႈသၢမ် ၵေႃႉတီႈသၢမ်ၵေႃႈ လႆႈမီးလုၵ်ႈလၢင်းၸွမ်းၵၼ်ယူႇၼိုင်ႈၵေႃႉ ယဝ်ႉၵေႃႈ ၵေႃႉတီႈသီႇၵေႃႈ လႆႈမီးလုၵ်ႈလၢင်းၸွမ်းၵၼ်ယူႇၼိုင်ႈၵေႃႉ။ ပေႃးၸိူင်ႉၼင်ႇၼၼ် ပေႃႈထဝ်ႈသၢႆမၢဝ်းႁဝ်းၵေႃႈ မီးလုၵ်ႈတင်းသဵင်ႈၵေႃႈ ႁႃႈၵေႃႉ တီႈလူလွမ်လုမ်းလႃး။ တေႃႇပေႃးႁၢၼ်ႉထိုင် ၵမ်းလိုၼ်းသုတ်း ပွၵ်ႈလိုၼ်းသုတ်း မိူဝ်ႈဝၼ်းပွၵ်ႈတႃႇႁူး ဝၼ်းပုတ်ႉတီႈ 17 ၵေႃႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇပႅတ်ႈႁဝ်းယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ယွၼ်းဢထိတ်ႉထၢၼ်ႇ သူးတွင်းတိူင်ႇပၼ် ဝိၺိၺ်ႇႁူမ်ႈငဝ်း ၶွင်ၽွၼ်းလီ ပေႃႈထဝ်ႈသၢႆမၢဝ်း ၵႂႃႇထိုင်တီႈလီတီႈထွတ်ႈတီႈမျၢတ်ႈသေလႄႈ ပေႃးၵႂႃႇတူၵ်းတီႈၶီၵေႃႈ ႁႂ်ႈၶၢႆႉႁႃတီႈမျၢတ်ႈ၊ တူၵ်းတီႈမျၢတ်ႈ ႁႂ်ႈၶၢႆႉႁႃတီႈၵတ်းတီႈယဵၼ်၊ ႁႂ်ႈမီးလွင်ႈတၢင်းၽွၼ်းလီ ၵူႈၸၢတ်ႈၵူႈပၢၼ် တီႈလႆႈလေႃႇမုၼ်တူၼ်ၸႂ်ပၼ် ၸိူဝ်ႉၶိူဝ်းတႆးႁဝ်းၶႃႈမႃး လၢႆသိပ်းပီမိူင်းၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆးၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ ၵၼ်တေႃႇတေႃႇၶႃႈ။ ပီႈၼွင်ႉၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ။ ပေႃးယူႇတၢင်းဝဵင်းၶုၼ်ယူမ်း တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးယူႇတၢင်းလမ်းပၢင်း ၼႂ်းဝဵင်းၶႃႈၼေႃႈ မိူဝ်ႈၽုၵ်ႈ မႄႈပႃႈမႃးလီး ၸွင်ႇပိူၼ်ႈပိၵ်ႉ ပိၵ်ႉႁေဝႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေလၢႆႈၵၼ် ၵေႃႉၼိုင်ႈၵႂႃႇၵၢၼ်ၵႂႃႇၵျွင်း ၵေႃႉၼိုင်ႈၵေႃႈပႂ်ႉထႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇၵၼ်ၶႃႈ။ သႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်းတၢင်းၼႂ်း ၸပ်းၵၼ်တင်းၵဵတ်ႉၵႃး တႃႈလူတ်ႉမႄႈထႃႉၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁၢင်ႈၶျတ်းၵေႃႈ ယူႇတီႈႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ တေမႃးတႂ်ႈၵၢင်ၶမ်ႈၵေႃႈ တၼ်းၶိုတ်းယူႇၶႃႈ။ တၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇဢေႃႈ ဝၼ်းသဝ် တီႈ 20 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ် 8 မႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ် 8 မူၼ်း ဝၼ်းၶဝ်ႈဝႃႇ ပဵၼ်ပထမဝႃႇ ပီၼႆႉလိူၼ် 8 ႁူဝ်လဵဝ်။ မိူဝ်ႈၽုၵ်ႈပဵၼ်ဝၼ်းၶဝ်ႈဝႃႇ တၵႃႇၵူၼ်းလမ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၵူၺ်းၼႃႇ သင်ၶတေၶဝ်ႈဝႃႇ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 21 လိူၼ် 8 လွင်ႈ 1 ၶမ်ႈ သင်ၶရႁၢၼ်းၸဝ်ႈ သင်ၶသႃႇမၼေႇ တေပဝႃႇရၼႃႇ ဢထိတ်ႉထၢၼ်ႇ ၶဝ်ႈဝႃႇ 3 လိူၼ် 90 ဝၼ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢၼ်ႇမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႁၢင်ၶူးဝႃး ပၢင်းၶိုၼ်ႈၵူဝ်းၵႂၢႆႇ မိူဝ်ႈၽုၵ်ႈ တီႈမႄႈပႃႈဝၼ်းၼႃး ၶဝ်ႈဝၢင်းၵျွင်းၵႂႃႇ ယူႇၽၢႆႇၶႂႃမိုဝ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမၼ်ႈ ဝၼ်းၵိုမ်း ၵူၺ်းၼႃႇဝႃႈ တႃဝုၼ်ႇပုၼ်ႈၽွၼ်းႁဝ်း ဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်တႄႉ တၢင်းတေဢမ်ႇလီၶိတ်းတူၵ်းသႂ်ႇတီႈၼႃး ဢမ်ႇလီတေၸႃႉၵႅတ်ႇၼမ်ႉၶဝ်ႈၼႃး ႁႅၵ်ႈထႆၼႃး သွမ်ႈၼႃး ပိူၼ်ႈဢမ်ႇႁဵတ်းယူႇယဝ်ႉ ပိူၼ်ႈၵႂႃႇၵၢၼ်ၵႂႃႇၵျွင်း ဝၼ်းသိၼ်ဝၼ်းၽြႃး ၵေႃႈပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ဢမ်ႇလီၵႂႃႇတႃႇပႆတၢင်းၸွမ်းဢဝ်ငိုၼ်းၶမ်း ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီလဵင်ႉၽီၶႃႈ ဢမ်ႇလီလဵင်ႉၸဝ်ႈတီႈၶႃႈ ၵူၺ်းၼႃႇဝႃႈ တၢင်ႇသွမ်းတေႃႇ ၼႃႈၶဵင်ႇၽြႃး တီႈၸၢၼ်းႁိူၼ်း ၸွမ်းလူတ်ႉလႃးၵႃးၶီႇႁူဝ်ႉဝႅင်း တီႈၵၢၼ်တီႈၵျွင်း တီႈၸဝ်ႈဝၢၼ်ႈၸဝ်ႈမိူင်း ၵႂႃႇတႆႈတဵၼ်း တီႈၸဝ်ႈဝၢၼ်ႈၸဝ်ႈမိူင်း ၸႃႉၸိူဝ်းၼႆႉ တီႈၸေႇတီႇၵွင်းမူး ၸႃႉၸိူဝ်းၼႆႉ ပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၶႃႈ။ သွမ်းတေႃႇ တေဢမ်ႇလႆႈမီးၶွင်လိပ်းၶွင်ၶႅဝ် တေလႆႈမီးမၢၵ်ႇမႆႉ ၶဝ်ႈမုၼ်း ၼမ်ႉၼူမ်း ၵႃႈၼၼ်ႉၵူၺ်း။ ၼၼ်ႉပိူၼ်ႈၸင်ႇၵွႆႈႁွင်ႉဝႃႈ သွမ်းတေႃႇ။ ၵူၺ်းၼႃႇဝႃႈ ပေႃးမီးၶွင်လိပ်းၶွင်ၶႅဝ် မီးၼိူဝ်ႉမီးပႃ မီးၶွင်လိပ်းၶွင်ၶႅဝ် ဢၼ်ၼၼ်ႉပိူၼ်ႈႁွင်ႉဝႃႈ ၵၢၼ်လဵင်ႉၽီလဵင်ႉၸဝ်ႈတီႈ ပိူၼ်ႈတေလႆႈလဵင်ႉၼွၵ်ႈဝႃႇ ပေႃးၼႂ်းဝႃႇပိူၼ်ႈဢမ်ႇႁဵတ်း။ ၵူၺ်းၼႃႇ ဝၼ်းသိၼ်ဝၼ်းၽြႃးၶိူဝ်းတႆး ဢမ်ႇဝႃႈၼႂ်းဝႃႇၼွၵ်ႈဝႃႇ ပိူၼ်ႈလဵၵ်ႉၵၼ်တၢင်ႇသွမ်းတေႃႇ ၼၼ်ႉၼႃႇ ပိူၼ်ႈတေတိူင်ႇၵၢဝ်ႇဢဝ် တေႇဝတႃႇ သြႃႇသမႃး တီႈပိူၼ်ႈလူလွမ်လုမ်းလႃးတူဝ်ႁဝ်းၼႄႇ ဢုၵ်ႉၸႃႇပိၵ်ႉၸေး ႁိူၼ်းယေး ၵၢၼ်ၵျွင်းႁွင်ႈဝတ်ႉၼႄႇ ပိူၼ်ႈတေလႆႈမႃးၵိၼ်မႃးသုင်း ၵွပ်ႈပိူဝ်ႈဝႃႈ ၸႂ်ၸႃႉၸိူဝ်းၼႆႉ တီႈပိူၼ်ႈၵိၼ်ၶွင်လိပ်းၶွင်ၶႅဝ်ၼႆႉ ပိူၼ်ႈတေမီးတၢင်းမဵတ်ႉတႃႇ ဢီးလူတေႃႇ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းလႄႈ ပႂ်ႉထႃႈၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ဢၼ်ႇတရႄႇႁဝ်း ၶိူဝ်းတႆး ထိုင်လဵၵ်ႉၵၼ်တၢင်ႇသွမ်းတေႃႇ ၼႂ်းဝၼ်းသိၼ်ဝၼ်းၽြႃး လိူၼ်မူၼ်းလိူၼ်လပ်း ၼၼ်ႉဢေႃႈၼေႃႈ။ မိူဝ်ႈၽုၵ်ႈၼႆႉ ယႃႇပေလိုမ်းၶႃႈ တၢင်ႇၸွမ်းလူတ်ႉလႃးၵႃးၶီႇ ႁဝ်းၵေႃႈႁဵတ်းၶႃႈ။ ၶိူဝ်းတႆးႁဝ်း ၽႂ်လႂ်တေဝႃႈႁဝ်းယွင်ႈၵေႃႈယဝ်ႉၶႃႈ၊ ၽႂ်လႂ်ဢမ်ႇႁူႉႁၼ်ၸွမ်းႁဝ်း ၵေႃႉတီႈဝႃႈႁဝ်းယွင်ႈၼၼ်ႉၼႃႇ မၼ်းတေယွင်ႈသေႁဝ်း။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး မိူဝ်ႈၽုၵ်ႈၼႆႉၼေႃႈ။ ဝၼ်းၽီၵိၼ်မႃ ဢမ်ႇလီ တေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇပႆႇလီ၊ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇလီ၊ ၸႃႉၸိူဝ်းၼႆႉလီငိူင်ႉဝႄႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီၼႃႇ တေၸႃႉၵႃႉၶၢႆၶူဝ်းၵုၼ်ႇၼႄႇ ၸႃႉၸိူဝ်းၼႆႉ ၽုၵ်ႇသွမ်းဢဝ်ယွတ်ႈဢဝ်ဝႂ် လႆႈလီၶႃႈ။ ပဵၼ်ဝၼ်းမႁႃႇသရေႃးၵ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵွႆႇ၊ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ငေႃးၶူၼ်ႁူဝ် လႆႈလီ။ ဢွၵ်ႇလူတ်ႉလႃးၵႃးၶီႇ သိုဝ်ႉလူတ်ႉလႃးၵႃးၶီႇ တေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး 12 မူင်းၵၢင်ဝၼ်းတဵင်ႈ တေႃႇပေႃးထိုင်ဝၢႆးမူင်းၶႂၢႆး ၶိင်ႇၼႆႉလႆႈလီၼႃႇၶႃႈၼေႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆႈၵၢင်ၼႂ်လႆႈၵၢင်ၶမ်ႈလီၶႃႈၼေႃႈ။ လုၵ်ႈလၢင်းလုၵ်ႈလၢၼ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၶဝ် ဢမ်ႇပေႃးလႅတ်းပေႃးသႅဝ်းၼႆၵေႃႈ တႆႈပၼ်လုၵ်ႈလၢင်းလုၵ်ႈလၢၼ်ပႃး။ ၶဝ်ၶႅၼ်ႇၶဝ်လူင်ႉလႅၼ်ႇယူႇယဝ်ႉၼႆၵေႃႈ ၼင်ႇႁိုဝ်ၶဝ်တေဢဝ်တၢင်းၶႅၼ်ႇလူင်ႉလႅၼ်ႇ ပိင်ႇၺႃႇၺၢၼ်ႇၶဝ် မႃးၸႂ်ႉၼႂ်းတၢင်းတီႈလီၵေႃႈ တႆႈပၼ်သူးတွင်းတိူင်ႇပၼ်ၶႃႈ။ ႁဝ်းပဵၼ်ပေႃႈပဵၼ်မႄႈ ႁဝ်းၵေႃႈမီးတၢင်းၶတ်းၸႂ် တႃႇဝုၼ်ႇပုၼ်ႈၽွၼ်း ႁဝ်းတေလႆႈၶတ်းသီသုၵ်ႈသူၺ်ႇလၢင်ႉ ၵႃႇယ ဝၸီႇ မၼေႃးၵမ်ႇႁဝ်း တၢင်းႁိူဝ်ႈႁိူင်းပိူင်းသႂ်လိူၼ်မူၼ်း မီးတၢင်းဢယေးယႂ်ႇ တေႃႇၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်း ၸိူဝ်ႉၶိူဝ်းတႆးႁဝ်း ၼပ်ႉယမ်မႃး ဢမ်ႇၸႂ်ႈလႄႈဝႃႈ ႁဝ်းၶႃႈမႃးလၢတ်ႈလဵၼ်ႈ တိုၵ်ႉမီးမႃးမိူဝ်ႈဝႃးမိူဝ်ႈသိုၼ်း ဢမ်ႇၸႂ်ႈၶႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၵျၢင်ႉၵမ်ၼပ်ႉယမ်ၸွမ်းၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ။ မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႇလႆႈၵျႃး ပၢႆဢမ်ႇပေႃးၸိူဝ်းၸႃး ယိူၼ်ႉၼိူဝ်ႉယိူၼ်ႉပႃၵေႃႈ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃးၶႃႈ။ မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႈၸေႃႇၵူဝ်းၵႆႇ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မႃးပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႂ် ႁႂ်ႈမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်ဢၼ်ဝႃႈၼၼ်ႉ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ ပၢၼ်ပဵၼ်ၵူၼ်း ၸဵမ်ဢၼ်တႃႇၼ သီႇလ ၽႃႇဝၼႃႇ ႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ႁဵတ်းမႃးႁႃလႆႈ ၶႅၼ်းတေႃႈ ႁႂ်ႈလႆႈတဵမ်ထူၼ်ႈ ၸေးၸုင်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈဢၼ်သဵင်ၵွင်ႈသဵင်မွင်းမႃးယွၼ်းၸႂ်၊ မိူဝ်ႈဢၼ်သဵင်ဝၢၼ်ၶေႃႈၵႂၢမ်းမႃးတိူဝ်းၸႂ်၊ ၶၢဝ်ႇႁၢင်ႈလီဢူၺ်း ပေႉၵႅၼ်ႇမေႃၼိုၵ်းယၢမ်း ယုမ်ႇ လၢႆလႂ်တေႁူႉၵႃႈ ၽၢင်ယႃႈ ၶၢဝ်ႇႁၢင်ႈလီဝႆႉၸႂ်ဢမ်ႇၼႃႇ ၸိုဝ်ႈသေ လႄႈ သင်ႇတၢင်းၵေႃႈ ႁိုဝ်ၵႃႈယဝ်ႉ။ ၸဵဝ်းၵပ်းယဝ်ႉ ၸဵဝ်းတေမွၵ်ႇႁိုဝ် လွမ်လွမ်ၸႂ်လဵၵ်ႉဢိူဝ်ႈ။ ၵွပ်ႈပိူဝ်ႈဝႃႈ ၸႂ်ၵပ်းဝႆႉမၼ်ႈၵႅၼ်ႇလႄႈ ၶႂ်ႈၽိူင်းၵူၺ်းၵေႃႈ ယွၼ်းဢွမ်ႇယဝ်ႉ သင်ဝႃႈပၼ်ၶႂၢင်ႉၼႆ ပဵၼ်ႁိုဝ်ၵေႃႈ တေၶႅၼ်းသေဢၼ်တၵ်းၼႆ။ မိူဝ်ႈဢၼ်သဵင်ၵွင်သဵင်မွင်းမႃးယွၼ်းၸႂ် မိူဝ်ႈဢၼ်သဵင်ဝၢၼ်ၶေႃႈၵႂၢမ်းမႃးတိူဝ်းၸႂ် ၶၢဝ်ႇႁၢင်ႈလီဢိူၺ်း ၶႂ်ႈထၢမ်ဢိူဝ်ႈ ပုၼ်ႈမႂ်ႇ ၶမ်းဢွမ်ႇၶႆႈပွင်ႇဝႃႈၸိူင်ႉႁိုဝ်။